မႂ်ႇသုင်ၶႃႈ ၶႃႈႁဝ်းၸိုဝ်ႈႁွင်ႉၼွင်ႉလႅင် ႁပ်ႉသူင်ႇငိုၼ်း ဢူၼ်းငိုၼ်းၶႃႈ။ တူင်ႇဝဵင်း ၼႂ်းတူင်ႇဝဵင်းၵႃလိ ၶႃႈႁဝ်းႁပ်ႉသူင်ႇထိုင်ႁိူၼ်းဢေႃႈ။ မႃးပႂ်ႉတူၺ်းၸွမ်းၵၼ်ၶႃႈ ဝႃႈဝၼ်းမိူဝ်ႈၼႆႉ ၶႃႈတေလႆႈၵႂႃႇသူင်ႇတီႈဝၢၼ်ႈလႂ်ၶႃႈ။ သင်ဝႃႈမီးပီႈပီႈၼွင်ႉၼွင်ႉႁဝ်းၶဝ် ယူႇတၢင်းမိူင်းထႆး လႄႈ မီးၵူၼ်းထဝ်ႈၵူၼ်းၵႄႇပႂ်ႉႁိူၼ်းၼႆ ဢမ်ႇတၼ်းမႃးဢဝ်ၼႂ်းဝဵင်းၼႆ တၵ်ႉထၢမ်မႃးၶႃႈၼေႃႈ။ ၶႃႈႁဝ်းႁပ်ႉသူင်ႇထိုင်ႁိူၼ်းၶႃႈ သူင်ႇၸွမ်းဝၢၼ်ႈဢေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းလႆႈၵႂႃႇသူင်ႇၸွမ်းဝၢၼ်ႈ ၸိုဝ်ႈဝၢၼ်ႈႁွင်ႉဝႃႈ ဝၢၼ်ႈႁိုင်းၼႆၶႃႈ ဝၢၼ်ႈႁိုင်း ဝဵင်းၵႃလိၶႃႈ။ ယိၼ်းၸူမ်းပီႈပီႈတီႈယုမ်ႇၸႂ်သေ သူင်ႇငိုၼ်းမႃးတီႈၶႃႈၶႃႈ။ မိူဝ်းသူင်ႇထိုင်ႁိူၼ်းယဝ်ႉၶႃႈ ပီႈၸူမ်းယဝ်ႉၶႃႈ ၸူမ်းၼမ်ၼမ် တီႈဢူၼ်းငိုၼ်းမႃးပၼ်ႁႅင်းတီႈၶႃႈ။ ယွၼ်ႉဝႃႈတိုၵ်ႉႁဵတ်းၶလိပ်ႉ ပွၵ်ႈဢွၼ်တၢင်းသုတ်းဝႆႉၶႃႈလႄႈ သင်ဝႃႈမီးတီႈၽိတ်းပိူင်ၼႆ ပၼ်တၢင်းႁၼ်ထိုင်လႆႈယူႇၶႃႈ။ မႃးပႂ်ႉတူၺ်းၵၼ်ၶလိပ်ႉၼႃႈၶႃႈ ဝႃႈၶႃႈတေလႆႈၵႂႃႇသူင်ႇငိုၼ်းတီႈဝၢၼ်ႈလႂ်။ ယိၼ်းၸူမ်းၽူႈပၼ်ႁႅင်းၵူႈၵေႃႉၶႃႈ။